73 တူဝ်ၼပ်ႉ 37။ ၼႂ်းႁႅင်းထၢတ်ႈ တူဝ်ၼပ်ႉ 73 တူဝ်ၼပ်ႉ 37 ပဵၼ်တူဝ်ၼပ်ႉဢၼ်ႁၢမ်ႈၸႂ်ႉ ပဵၼ်တူဝ်ၼပ်ႉဢၼ်ႁႂ်ႈငိူင်ႉဝႄႈ ငိူင်ႉဝႄႈလႆႈလႆႈၼႃႇ ငိူင်ႉဝႄႈလႆႈလႆႈ ယႃႇပေၸႂ်ႉ ယႃႇပေတိုဝ်း ယႃႇပေၸႂ်ႉတိုဝ်းလႃးလႃး။ တူဝ်ၼပ်ႉ 73 တူဝ်ၼပ်ႉ 37 တူဝ်ၼပ်ႉ 73 တူဝ်ၼပ်ႉ 37 ၼႆႉ ၵူၼ်းၸႂ်ႉမၼ်း ပဵၼ်ၵူၼ်းဢၼ် မိူၼ်ၼင်ႇ မၢၵ်ႇပၵ်ႉ လိူဝ်ႁႅင်းၵႆႇ။ ၵႆႇၼႆႉ မၼ်းပေႉမၢၵ်ႇပၵ်ႉလႄႈ တႄႇဝႃႈ ပိူၼ်ႈၸႂ်ႉမၼ်းလၢၵ်ႈမၢၵ်ႇပၵ်ႉ လၢၵ်ႈႁႂ်ႈပေႉ။ ပေႃးၸိူင်ႉၼၼ် တီႈပွင်ႇမၼ်း ၵူၼ်းၸႂ်ႉတူဝ်ၼပ်ႉ 73 37 ၼႆႉ လႆႈၶၢမ်ႇတၢင်းပိူၼ်ႈတဵၵ်းတဵင် လႆႈၶၢမ်ႇတၢင်းပိူၼ်ႈပေႉၵိၼ် လႆႈၶၢမ်ႇတၢင်းပိူၼ်ႈၼိၵ်ႈၸၢၵ်ႈ။ ႁဝ်းႁဵတ်းၵၢၼ်ယၢပ်ႇ ႁိုဝ်လႆႈၶႆႈယွႆႉ၊ ႁဝ်းႁဵတ်းၵၢၼ် တိၼ်ၵူၼ်ပေႃးဢမ်ႇႁႅင်ႈ တိၼ်သိၼ်ႈပေႃးဢမ်ႇႁႅင်ႈ၊ ႁဵတ်းၵၢၼ်ႁိုဝ်လႆႈၶႆႈယွႆႉ တင်းဝၼ်း တင်းလိူၼ် တင်းပီ။ တၢင်းလီၼၼ်ႉ ပိူၼ်ႈဢမ်ႇႁၼ်သေပွၵ်ႈ၊ တၢင်းလီႁဝ်းၼၼ်ႉ ပိူၼ်ႈဢမ်ႇႁၼ်၊ မီးတႄႉၵူၼ်းသႄႉၼႄး မီးတႄႉၵူၼ်း လၢတ်ႈထိုင်ၸိုဝ်ႈ ၽၢႆႇတၢင်းတီႈဢမ်ႇလီ၊ မီးတႄႉၵူၼ်းပႂ်ႉယဵပ်ႇ။ ပၢႆလိူဝ်တူၵ်းၸၢၼ်း သမ်ႉၺႃးမႆႉၵၢၼ်းၸွမ်းပုင်ႈ ၼႃႇ၊ ပၢႆလိူဝ်တူၵ်းၸၢၼ်း သမ်ႉၺႃးမႆႉၵၢၼ်းၸွမ်းပုင်ႈထႅင်ႈ။ တုၵ်ႉၶယဝ်ႉတုၵ်ႉၶထႅင်ႈ၊ ႁိူဝ်ႉယဝ်ႉႁိူဝ်ႉထႅင်ႈ၊ ယၢပ်ႇယဝ်ႉယၢပ်ႇထႅင်ႈ။ မီးပၼ်ႁႃမဵဝ်းၼိုင်ႈ ယဝ်ႉမီးပၼ်ႁႃမဵဝ်းၼိုင်ႈထႅင်ႈ၊ ဢမ်ႇႁူႉၸၵ်း လွင်ႈတၢင်းၵျေႃႇသိူဝ်းလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 73 တူဝ်ၼပ်ႉ 37 ၼႆႉ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ယႃႇပေၸႂ်ႉၼႃႇ ယႃႇပေၸႂ်ႉ ႁႂ်ႈငိူင်ႉဝႄႈသေ လီလိူဝ်ပိူၼ်ႈယဝ်ႉ ငိူင်ႉဝႄႈၵႆၵႆ။ ၵူၼ်းၸႂ်ႉတူဝ်ၼပ်ႉ 37 ႁိုဝ်ဝႃႈ 73 ၼႆႉၼႃႇ ၵူၼ်းၸႂ်ႉတူဝ်ၼပ်ႉ မီးၼႂ်း 37 73 ယူႇၼႂ်းမၢႆၸၢၵ်ႈလၢတ်ႈ ပေႃးၼႆၸိုင် လွင်ႈပၼ်ႁႃၵူႈမဵဝ်းမဵဝ်း လွင်ႈပျႃႉသၼႃႇၵူႈမဵဝ်းမဵဝ်း လွင်ႈၵိတ်ႇၶႂၢင်ၵူႈမဵဝ်းမဵဝ်း ၼႃႇ လွင်ႈၵိတ်ႇၶႂၢင်ဢၼ်ဝႃႈၼၼ်ႉ မီးၵူႈမဵဝ်း ၺႃးၵူႈမဵဝ်း မဵဝ်းၼိုင်ႈယဝ်ႉမဵဝ်းၼိုင်ႈ ၼႃႇ လႆႈၶၢမ်ႇတၢင်းပိူၼ်ႈတဵၵ်းတဵင် ပိူၼ်ႈၼိၵ်ႈၸၢၵ်ႈ ပိူၼ်ႈပေႉၵိၼ် လႆႈၶၢမ်ႇတၢင်းပိူၼ်ႈၸႂ်ႉ သေဢမ်ႇၵႃး ပေႃးႁဝ်းတုၵ်ႉၶမႃး ႁဝ်းတေပဵၼ်ၵူၼ်းလႆႈဝူၼ်ႉၼမ် ၸဵၼ်းၸႃးၼမ် ၼွၼ်းဢမ်ႇလပ်း မၢင်ၵေႃႉၵေႃႈလႆႈၽႃႇတတ်းၼႃႇ လႆႈၽႃႇတတ်း ပေႃးၵႂႃႇႁူင်းယႃ သြႃႇဝုၼ်ႇၶဝ်ဢဝ်ၽႃႉၽႃႇ ဢဝ်မိတ်ႈၽႃႇ မၢင်ၵေႃႉၵေႃႈၺႃးလူတ်ႉလူမ်ႉၼႃႇ ႁဝ်းဢမ်ႇတမ်ပိူၼ်ႈ ပိူၼ်ႈၵေႃႈမႃးတမ်ႁဝ်း ႁဝ်းဢမ်ႇၵႂႃႇတမ်ပိူၼ်ႈ ပိူၼ်ႈၵေႃႈမႃးတမ်ႁဝ်း လႆႈသတိလွင်ႈလူတ်ႉတမ် လူတ်ႉၽႃႇ လူတ်ႉပိၼ်ႈ လူတ်ႉလူမ်ႉ သေဢမ်ႇၵႃး ယဝ်ႉၵေႃႈ တင်းလွင်ႈၽၢႆႇပၢႆးယူႇလီၵေႃႈဢမ်ႇၶႅမ်ႉ၊ ၽၢႆႇၵၢၼ်ငိုၼ်းၵေႃႈဢမ်ႇၶႅမ်ႉ၊ ၽၢႆႇတၢင်းႁၵ်ႉၵေႃႈဢမ်ႇၶႅမ်ႉ၊ ၽၢႆႇတၢင်းယူႇလီၵေႃႈဢမ်ႇၶႅမ်ႉၼႃႇ၊ မၼ်းဢမ်ႇၶႅမ်ႉသေမဵဝ်း။ ၵွပ်ႈပိူဝ်ႈၸိူင်ႉၼၼ် ယွၼ်းႁႂ်ႈငိူင်ႉဝႄႈသေၵမ်းၶႃႈ။ ၵၢပ်ႈပၢၼ်တေႃႈလဵဝ် ပိူၼ်ႈမီးၽူင်းၼႃႇ၊ ပိူၼ်ႈၸႂ်ႉမၢႆၽူင်း၊ ၼႂ်းမၢႆၽူင်းၼႃႇ ၽႂ်ၵေႃႈယႃႇပေၸႂ်ႉ 73 37 ယႃႇပေၸႂ်ႉလႃးလႃးၼႃႇ၊ ႁႂ်ႈငိူင်ႉဝႄႈၵၼ်သေၵမ်း။ ၵူႈၵေႃႉၵူႈၵူၼ်းၶႃႈၼေႃႈ၊ ငိူင်ႉဝႄႈ တူဝ်ၼပ်ႉ 73 37 ငိူင်ႉဝႄႈ ႁႂ်ႈဢွၼ်ၵၼ်ငိူင်ႉဝႄႈ။ မၼ်းဢမ်ႇပၼ်ၽွၼ်းလီတီႈၵူၼ်းႁဝ်းၼႃႇ၊ မၼ်းပၼ်တၢင်းတုၵ်ႉၶၵူၺ်း၊ မၼ်းတေပၼ်ၽေးၼႃႇ၊ ပၢႆးယူႇလီၵေႃႈဢမ်ႇၶႅမ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ငိူင်ႉဝႄႈသေၵမ်းၶႃႈ။ မႂ်ႇသုင်ၶႃႈ။